သတ်းတသႃႇ ထူင်ယႂ်ႇၼၼ်ႉၼႆၵေႃႈ ယႃႇသမ်ႉပၼ်ပေႃႇလေႃး မႄႈၶမ်းၼေႃႈ ပေႃႈလႆႈယိၼ်းသတၢင်ႇ ဢွၼ်ႇသွၼ်လေႃးပႃး။ သႃႇယႃႇ ထမ်ႇမႃႇ ၶိူဝ်းပီႇတိပႂ်ႉၼၢင်း ၼွင်ႉႁိမ်ႁူးဝၢင်း ၼွင်ႉၼၢင်းပျေႃႇၶဝ်သေသေ မွၵ်ႇၸမ်ပေဝၼ်းၶမ်း ၼွင်ႉယႃႇပေၵိုမ်းၵျေႃႇ ယၢမ်းၼႃႈၼွင်ႉၼႃႈ ၼႃႈ။ မိၼ်းၼႆႉၼႆႉ တႄႇပွၼ်ႈသၢမ်ၶိူဝ်း တိၼ်ပႆဝၢင်းၶဝ်ႈ တိၼ်ပႆသွမ်းႁဝ်းၼေႃႈ ပိမ်ႇလႆႈမီးလွင်ႈၶိူဝ်းလုတ်ႈၵႄႇၶိူင်ႈ သႂ်ႇပီႈႁဝ်း တႄႇမိူဝ်ႈပုင်ႇတူၼ်ႈ ၶႃႈပၢၼ်တွင်ႈတႃႇတုမ် သူၼေႃႈ တီႈၽွႆႈမီးၵုတ်ႉၼႃႇ ၵုမ်ၶႅၼ်း ၶွတ်ႇပွတ်းပၢႆ။ ယိင်းၼၼ်ႉ ဢိူဝ်ႈ ၼေႃႈ တဵမ်ၼူၵ်ႉၵႃႈထူဝ်ႇ ၼူၵ်ႉၵႃႈဝႅၼ် လႅၼ်လူင်းတီႈၸွမ်းၶူင်ယၢၼ် ႁူမ်ႈတၢင်လုၵ်ႈၶဵဝ် ယဵင်ႇၶမ်း ၵွပ်ႈလမ်းမွင်မေႃး ပီႈဢိူၺ်း တွင်းလေႃး သေႃးသဵင်ၼၼ်ႉႁွင်ႉ။ ဝိထီႇဝႃႈ ၼေႃႈ သၢမ်ဝၼ်းၼွင်ႉၵဝ် လၢတ်ႈၼႃႈၵႂႃႇ တေႃႇၽႃႇ မႆႉမုၼ်တွၼ်ႈ ၸွမ်းမႃးၶႃႈပၢၼ်ၼႃႈ တွင်ႇတေလုၵ်ႈလွႆၵွင်ႈ။ ႁၢင်ႈမႃးၼၼ်ႉၼႃႇ သဵင်ႁႂ်ႈပေႃးလႆႈသဵဝ်ႈ ႁွတ်ႈႁႅၼ်းၼႃႈႁွတ်ႈယေး ဢဵၼ်ပေႃႈလေႃးမဵဝ်း ပႂ်ႉမႃး ပႂ်ႉထွင်ႇလုၵ်ႈ ပႂ်ႉလုၵ်ႈပႃး သိၵျႃႇၽၢၼ် ၼၢင်းၼွင်ႉဢိူၺ်း ပီႈၵျၢမ်ႇၺၢၼ်ႇ ၵူႈၸၢဝ်းႁဵၼ်း ပုၵ်ႉၶူဝ် ပုၵ်ႉလဵင်ႉ ဢၼ်ယၢၼ်ၼိဝ်ႉဝဵင်း သူလဵင်ႉ။ ၼႆႉၼၼ်ႉၵေႃႈ ပီႈတီႈဝႃႈ ၼၢဝ်ၶမ်း ၵဝ်လၢတ်ႈသီၸွမ်း မၼ်းၼႃႇ ၵုင်းၵွင်း ဢၼ်လူမ်းထေႃး ပီႈတီႈၸဝ်ႈၼၢင်း တမ်းယဝ်ႉ ယဵင်ႈၶမ်း မႂ်းၵႂႃႇလုၵ်ႈၽွႆႈ မႂ်းသွမ်းသွမ်း ဢၼ်ပုၼ်ႈၼႆႉ ပီႈၶမ်းႁွမ်ဢိူၺ်း။ ႁဝ်းပီႈတီႈသမ်ႉလွမ်ယၢတ်ႇမႃး တၢင်းဢၼ်ၼႆႉ ၸၢႆးပီႈမီးၸိူင်ႉၼႆၼိုင်ႈၼႆၵေႃႈ ပေႃးဝႃႈမၼ်းဝၢတ်ႇတူၼ်ႈ ပုၼ်ႈၸၢႆး ၸွင်ႇမီးလၢတ်ႈၼႄၶမ်းၼႃႇ ပီႈၼႄၶမ်း။ ဝၼ်းသၢမ်ၼွင်ႉၵဝ် ပီႈၸႂ်ဢူၺ်းမၢၼ်ႇယႃႇ ၶႄႇၶႄႇၼွင်ႉၵဝ် လၢတ်ႈလူႇတီႈၼႆႈ မွၵ်ႇလၢတ်ႈၼႆႉ မဵဝ်းၵႃႈၽူဝ် တၢၼ်ႇယၢၼ်ယၢၼ်မႃးၼေႃႈ ပီႈႁဵၼ်းပုၵ်ႉၶူဝ် ဢၼ်သူလႄႈ ႁဝ်းယဵပ်ႇၵိၼ်ယၢင်ႇဝၢင်းၶျႃး။ ယင်းၼႃႇ ၼွင်ႉဢိူၺ်း ၼွင်ႉၸိုင်ႁႂ်ႈပေႃးလႆႈသဵဝ်ႈ လႆႈမိူဝ်းႁွတ်ႈထိုင် တီႈဝၢၼ်ႈတီႈသဝ်း တဵၼ်းႁွတ်ႈမိူင်းပီႈႁဝ်း သၢင်ႇသဝ်းယူႇသေႇသေႇ မွၵ်ႇသမ်ႉပေႇဝၢၼ်ႇ ဢိူဝ်ႈ ၼွင်ႉၼၢင်းယႃႇ ဢဝ်ထၢၵ်ႈမၼ်းၵႆ ပေႃးယိင်းၼွင်ႉဢဵၼ်းႁူမ်ႈၸွမ်းၵႆၼၼ်ႉ ပေႃးဝႃႈမၼ်းၼၼ်ႉ ၶေႃႈလၢတ်ႈ သၢႆသူၵ်ႉ ၶေႃႈလၢတ်ႈ သၢႆၵႂၢမ်းမၼ်းၼွင်ႉ တီႈဢဵၼ်းတီႈၸႂ်ယူႇၼႆၵေႃႈ ႁဵၼ်းဢဝ် ႁဵၼ်းဢဝ် ၶိုၼ်ႈၶူၼ်ႉၼွင်ႉလႄႈ တီႈသူၸဝ်ႈၼွင်ႉၵႂႃႇယဝ်ႉ။ ၼွင်ႉတေႁဵၼ်းၵူႈၵူၼ်းၼွင်ႉသေ ၸွမ်းတီႈၸႂ်ၵမ်းၶိုၼ်းမိူဝ်ႈၼႆႉၶိုၼ်းၵေႃႈ ပႆထွမ်ႇပႆငိၼ်းၼႃႇၼႆ ၼွင်ႉတေႁဵတ်း မၢၵ်ႇၽႆးပၼ်ၸွမ်းၼင်ႇဢၼ်ၼွင်ႉတေမိူဝ်းၸွမ်းတီႈၼိုင်ႈ။ ၼမ်ၸႂ် ယႃႇႁိုဝ် ပႆတၢင်းၵိူဝ်လီၵေႃႈ ၶဵမ်ပႆၵေႃႈ မႆႈႁွမ် ၽူဝ်ၵႂႃႇၵေႃႈ မႄႈၸွမ်း ၶၢမ်ႈၼမ်ႉယႃႈလုတ်ႇတႃႇ ဝႃႈသင်ႁႂ်ႈတွင်ႈၵႂၢမ်း ၶိၼ်ၵၼ်ဢမ်ႇမႃးၶိုၼ်ႈ တိုၼ်းၼင်ႈလွၵ်းသၢႆလီ ၶိုၼ်ႈသၢႆဢူၵ်းၵေႃႈ ယွၼ်ႇသၢႆႁၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸဝ်ႈၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃထွမ်ႇမေႃယိၼ်း မေႃဢုပ်ႇမေႃဢူဝ်း မေႃၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ တၢင်းယဵၼ်ႇငႄႈ ၽႃႇသႃႇ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈဝိၼ်ႇဝၢႆႇ လင်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ဢမ်ႇလႆႈဝိၼ်ႇဝၢႆႇ မႃးပႃးလင်သေလႄႈ သေႇၼေႇယ တဝ်ႈၵဝ်ႈတေႃႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မႅၼ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ ပေႃးၸိူင်ႉၼင်ႇၼၼ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယွၼ်းသူးႁႂ်ႈမၼ်းတူဝ်တၼ်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ။ ပုၼ်ႈတႃႇတေဢိမ်ႇတေလိုမ်းတႄႉၸၢႆးႁွၼ်လႃႈ ပေႁႂ်ႈမၼ်းၵၢတ်ႇ ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်ႉၽူႈ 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 ၼမ်ႉၽိတ်ႉၽူႈ။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူႈ မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၶွင်ထူဝ်ႇလိၼ်ၶူၼ်ႉၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ် ၼမ်ႉၽိတ်ႉၽူႈ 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 ၼမ်ႉၽိတ်ႉၽူႈ။ တႆး ၽၵ်းတႆးဢွၼ်ႇဝၢၼ်ဝၢၼ် ၵပ်းၵိၼ်ၽၵ်းႁၢင်ႈ တင်ႈမွၵ်ႇသဵဝ်ႈ မႂ်ႇပီ ၸင်ႇၵႅမ်ၸိုၵ်း ၽၵ်းလီႁၢင်ႈတႆး တင်းၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်းၽႄၽၢၼ်း မွၵ်ႇၸမ်ပေဝႃႇ ၼမ်ႉယႃႈႁႆႈ ၽၵ်းဝႃႇ ၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇၼူ မၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူမ်ႈ ဝူၺ်ႇလူင် ဝူၺ်ႇလူင် ၼႂ်းၶူၵ်ႉလိၼ်ဢွၼ်ႇ ၼႂ်းၶူၵ်ႉလမ်ဢွၼ်ႇ လိူင်ႈမူတ်းသဵင်ႈၵေႃႈလႄႈ ယင်းၵိၼ် ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ။ ၵပ်းၽၵ်းတမ်လၢႆး ၽၵ်းၵၢတ်ႇယေႃႈ ၽၵ်းဢၢၼ်ႇဢွၼ်ႇ တင်းမႂ်းၵုၺ်း ပီၵူၺ်းလႄႈ ၽၵ်းၶူဝ်းၽၢတ်ႇ ယွၼ်ႉၽၵ်းၵႃႈ ၽၵ်းၸႃႉ ၼိုင်ႈဝႃႈ ၽၵ်းၶီႈမူ မႂ်းမႆႈယိုၼ်ႈမႃး ၽႃႇမိုဝ်းၽီ ၵိၼ်ယိုမ်ႈ ၵိၼ်ယိုမ်ႈ တူၺ်းၼႃႈၵၼ် မၢင်ၵမ်းလိုၼ်းပေႃး ဢဝ်တွင်ႉၵႂ်ႈ ဢိုၵ်းၼိုၵ်း ယူႇၼႂ်းပုင်ႇ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ၼမ်ႉၽိတ်ႉၽူႈ ၼမ်ႉၽိတ်ႉၽူႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပွင်ႇလႅင်းၼႄပၼ်လႆႈ ထွမ်ႇတၢင်းၼႆႉဢေႃႈ၊ ထွမ်ႇၵူႈမိူဝ်ႈၵူႈဝၼ်းၶႃႈ၊ ယၢမ်ႈထွမ်ႇတၢင်းၼႆႉဢေႃႈ။ သဵင်ပေႃႈၸေးလေး ႁၢႆလၢႆၵႂႃႇပႅတ်ႈၶႃႈ။ ဢၵူဝ်းပွင်ႇလႅင်းပၼ် တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈ မိူဝ်ႈၽုၺ်ႇၵႂၢမ်းၵေႃႈလႆႈ၊ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ လႆႈလီၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈတၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၼႆႉ လေႃးမုၼ်းတူၼ်ၸႂ် ပၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၶိူဝ်းသွင်သဵၼ်ႈ ဢဝ်မႃးလဵဝ်ၵိဝ်ႇၵိၼ်လေႃးၵၼ်ၵေႃႈ ဢၼ်ၼႆႉၵေႃႈ ပဵၼ်ၸၢႆးၵမ်းၶိူဝ်းလႄႈ ၼၢင်းၸၢမ်ၶိူဝ်း ၵႂၢမ်းတႆးပၢၼ်ၵဝ်ႇၶႃႈ။ ယဝ်ႉၵေႃႈ လေႃးမုၼ်းတူၼ်ၸႂ်ပၼ် ပဵၼ်သဵင်ၵွင်သဵင်မွင်း ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ ၶွင်ၶိူဝ်းတႆးႁဝ်းၶႃႈသေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ဢလူဝ်းလူဝ်း ထွမ်ႇယိၼ်းၼုမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႇ ၼမ်ႉၵႂၢမ်းၶွင်ၸၢႆးသၢႆလႅင်း ၸိုဝ်ႈၵႂၢမ်းဝႃႈ ၼမ်ႉၽိတ်ႉၽူး ပဵၼ်ဢေႃးၸႃႇဢႃႇႁႃႇရ တၢင်းၵိၼ်ၶွင်ပီႈၼွင်ႉတႆးႁဝ်း ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၵမ်ႈၼမ်ၼမ်ၶႃႈ မၵ်ႉၵၼ်ၼႃႇ ၼမ်ႉၽိတ်ႉၽူးၼႆႉ မိူၼ်ၼင်ႇၶဝ် ၵတ်းၼင်ႇၼႆၼႆႉ ၽွင်းယၢမ်းပၢတ်ႇၶဝ်ႈ ပေႃႉၶဝ်ႈ ဢလူဝ်းလူဝ်း လႆႈၵႂႃႇႁဵတ်းၼမ်ႉၽိတ်ႉၽူး ယူႇၵၢင်တူင်ႈၵၢင်ၼႃး ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၸွႆႈၵၼ်ႁဵတ်း ၸွႆႈၵၼ်ၵိၼ်ယဝ်ႉၵေႃႈ ဢလူဝ်း မၼ်းမူၼ်ႈမၼ်းပျေႃႇၼႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၽိတ်ႉၽူးၶွင်ၶိူဝ်းတႆးႁဝ်းၶႃႈ ၼမ်ႉၽိတ်ႉထူဝ်ႇၼဝ်ႈၶွင်ၶိူဝ်းတႆးႁဝ်း ထူဝ်ႇၼဝ်ႈၽွင် ႁဝ်းတေဢဝ်ဝႆႉၵိၼ်ပဵၼ်လိူၼ်ၵေႃႈလႆႈ၊ ထူဝ်ႇၼဝ်ႈၶႅပ်း တေဢဝ်ဝႆႉၵိၼ်ပဵၼ်ပီၵေႃႈလႆႈ၊ ထူဝ်ႇၼဝ်ႈသႃး ႁဝ်းတေဢဝ်ဝႆႉၵိၼ်ပဵၼ်သွင်သၢမ်ဝူင်ႈၵေႃႈလႆႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶွင်ၶိူဝ်းတႆး လွင်ႈဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပူႇႁဝ်းၶႃႈ ၼၢႆးႁဝ်းၶႃႈ ပိူၼ်ႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်း။ တႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵႂႃႇၵႃႉမိူင်းၵႆ ၵႂႃႇပဵၼ်ဝူင်ႈပဵၼ်လိူၼ်ၵေႃႈယဝ်ႉ ဢလူဝ်း ပေႃးမီးထူဝ်ႇၼဝ်ႈၶႅပ်း ပေႃးမီးထူဝ်ႇၼဝ်ႈၽွင်ယူႇတႄႉ ဢမ်ႇလူဝ်ႇလႆႈ ၸႂ်လဵၵ်ႉၶေႃးၶူမ် ဢမ်ႇလူဝ်ႇလႆႈၼွင်တႃႉမႆႈၸႂ်ၸွမ်း တူၵ်းထွင်ႈယူႇဝၢၼ်ႈမိူင်းလႂ်သေတႃႉၼႆၵေႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇမီးတၢင်းဢိုပ်းၶဝ်ႈဢိုပ်းၼမ်ႉလႆႈ ၵွပ်ႈပိူဝ်ႈဝႃႈ မီးထူဝ်ႇၼဝ်ႈယူႇတႃႇသေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄးသိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉၶႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ တႃႇႁဝ်းတေဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ မိူဝ်ႈလဵဝ်ပဵၼ်လိူၼ်ၸဵင်မႂ်ႇၼေႃႈ။ ႁဝ်းဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်းတဵမ်ႁူၺ်ႇ လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းၵၢၼ်ယဵပ်ႇယၢင်ႈၶဝ်ႈမႃး ၼႂ်းသၵ်ႉၵရဵတ်ႈပီတႆး 2119 ၼီႈၼႆႉၶႃႈ ပီႈၼွင်ႉႁဝ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇႁဝ်းၶႃႈၼၼ်ႉ လႆႈသုတ်းတွင်းတိူင်ႇမႃး မိူဝ်ႈၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈယဝ်ႉ။ တီႈႁဝ်းၶႃႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်ၵေႃႈယဝ်ႉ တီႈလႆႈယွၼ်းသုတ်းတွင်းတိူင်ႇဝႃႈ ႁႂ်ႈလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၵူဝ်းၵွႆႇတႆႈ။ ဢမ်ႇၸႂ်ႈလႆႈဝႃႈ တေဢဝ်ၽႆးၸပ်းတဵၼ်းတႆႈလႆႈ ဝၼ်းလႂ်ၵေႃႈလႆႈ ၶိင်ႇလႂ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၸေႇတၼႃႇဢမ်ႇၸႂ်ႈ လွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈႁေႃးလဵၼ်ႈႁေႃးလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈၼေႃႈ။ တေၶျႃႉတမ်းဝိုတ်ႉဝိုဝ်ႈ ပိုလဵၼ်ႈသဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ တႃႇၽူႈမီးတၢင်းသတ်ႉထႃႇ ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ မႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼင်ႇႁိုဝ်ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၽူဝ်တင်းမေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈယူႇတီႈၵိၼ်တီႈသဝ်းႁဝ်း ၼင်ႇႁိုဝ်တေမီးတၢင်းႁိူဝ်ႈႁိူင်းပိူင်းသႂ် မၼေႃးၵၢမ်ႇတေမူတ်းသႂ် ၸႂ်တေၸတ်းၸၢင်ႈ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ထွင်ႇပိူင်းၽႅဝ်ထိုင် တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼႂ်းၼႃႈႁိူၼ်း တေဢမ်ႇလႆႈမေႃးမေးၵၼ် ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၵေႃႉတီႈပဵၼ်ၽူဝ် တီႈမၼ်းမိူၵ်ႈမၼ်းၵျၢမ်း တေႃႇလုၵ်ႈတေႃႇမေးၼႃႇ ၼင်ႇႁိုဝ် မၼေႃးၵၢမ်ႇၸႂ်ၼၼ်ႉ တေမီးတၢင်းမဵတ်ႉတႃႇ တေႃႇလုၵ်ႈတေႃႇမေး။ ပိူၼ်ႈလႆႈပုၵ်ႈၸေႃႇၵူဝ်းၵွႆႇတႆႈ ဢၵျူဝ်းပိူၼ်ႈပွင်ႇၸႂ်လီၶႃႈ။ မွင်ၵေႃႉၵေႃႈ ၵေႃႉတီႈပဵၼ်မေး ၵၢမ်ႇၸတႃႇဝႃႇသၼႃႇဢမ်ႇလီ မၼေႃးၵၢမ်ႇတူၵ်းယူႇတၢင်းလပ်းသိင်ႇၽိတ်း ၽူဝ်ႁဵတ်းငိုၼ်း ႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းမႃးပၼ်လႆႈတၢၼ်ႇလႂ် ဢမ်ႇပေႃးၵိၼ်ပေႃးၸႂ်ႉပေႃးၸၢႆႇႁေပွၵ်ႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ ၶဝ်ႈပၢင်တေႃႇပၢင်လွင်းပႅတ်ႈ ၵမ်းလိုၼ်းသုတ်းမႃး ႁဵတ်းႁႂ်ႈၵေႃႉတီႈပဵၼ်ၽူဝ် ၵေႃႉတီႈပဵၼ်လုၵ်ႈလၢင်း တူၵ်းတၢင်းယၢပ်ႇၵိၼ်း ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ဢမ်ႇမီးတၢင်းႁိူဝ်ႈႁိူင်းပိူင်းသႂ် ဢမ်ႇမီးတၢင်းသတ်ႉထႃႇ ဢမ်ႇမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇႁူႉဝႃႈ တၢင်းမူတ်းတၢင်းသႂ် တၢင်းႁိူဝ်ႈႁိူင်းပိူင်းသႂ် ပဵၼ်ၼင်ႇႁိုဝ်ၼႆလႄႈ ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ။ ပေႃႈမႄႈတေမႃးပၼ်တၢင်းပိင်ႇၺႃႇၺၢၼ်ႇၵေႃႈဢမ်ႇလႆႈ ပေႃႈမႄႈတေမႃးပၼ်တၢင်းၽၢင်ႉသတိၵေႃႈဢမ်ႇလႆႈ ထၢမ်ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း ထၢင်ႇလဵၵ်ႉထိူမ်လူင် တေႃႇပေႃႈတေႃႇမႄႈထႅင်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ ၵၢမ်ႇၸတႃႇဝႃႇသၼႃႇ တူၵ်းယူႇၼႂ်းတၢင်းလပ်းသိင်ႇၽိတ်း။ ၵူၺ်းၼႃႇဝႃႈ ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၵူဝ်းၵွႆႇတႆႈသေလႄႈ ၵုမ်ႇၵွမ်ႈၼွမ်းဝႆႈ ပၢႆဢမ်ႇပေႃး လႆႈပွင်ၵၢၼ်လီၵွင်းမူးၵုသူဝ်ႇ လႆႈသၢင်ႈတႃႇၼ လႆႈၵျၢင်ႉၵမ်ၼပ်ႉယမ်ၼႂ်းသီႇလ လႆႈၶဝ်ႈၵႂႃႇထိုင်ၽႃႇဝၼႃႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်းၵေႃႈ လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ် ၸႃႉၸိူဝ်းၼႆႉၵေႃႈ လႆႈဢွင်ႇမႅင်ႇၵၼ်တင်းၼမ်ယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉလႆႈၶဝ်ႈမႃးထွမ်ႇငိၼ်းၵေႃႈ ယႃႇပေၶိုင်ၵၢင်ႉ ၸႂ်လဵၵ်ႉၶေႃးၶူမ် ယႃႇပေၶိုင်ၵၢင်ႉဝႃႈ မိူဝ်ႈလဵဝ်ဝၢၼ်ႈမိူင်းပိူၼ်ႈ ပိူၼ်ႈၵိၼ်ၶဝ်ႈၼႂ်ၵဵင်းမႆႇ တေမိူဝ်းၵိၼ်ၶဝ်ႈဝၢၼ်ႈယၢၼ်ႇၵုင်ႇၵေႃႈလႆႈ ပိူၼ်ႈၵိၼ်ၶဝ်ႈၼႂ်တီႈယၢၼ်ႇၵုင်ႇ တေၵႂႃႇၵိၼ်ၶဝ်ႈဝၢၼ်ႈမိူင်းၵွၵ်ႇ ၵုင်းထဵပ်ႈပုၼ်ႉၵေႃႈလႆႈ။ ၸႂ်ႈၶႃႈ တၢင်းၶိုတ်းၵၢပ်ႈၶိုတ်းပၢၼ် ၸႃႉၸိူဝ်းၼၼ်ႉ လွင်ႈၶိူင်ႈၸၢၵ်ႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းႁဝ်း မွင်ပွၵ်ႈၼႆႉ ပႅၵ်ႇသမ်ႉဝႃႈ ႁဝ်းၼႆႉပဵၼ်ၽူႈၶႅၼ်ႇလူင်ႉလႅၼ်ႇတၢၼ်ႇလႂ် ပိင်ႇၺႃႇၺၢၼ်ႇၵတ်ႉၶႅၼ်ႇတၢၼ်ႇလႂ် ပိင်ႇၺႃႇၼမ်တၢၼ်ႇလႂ်သေတႃႉၼႆၵေႃႈ လႆႈၵႂႃႇႁဵၼ်းထိုင်တၢင်ႇဝၢၼ်ႈတၢင်ႇမိူင်းသေတႃႉၼႆၵေႃႈ လႆႈဢွင်ႇပဵၼ်တွၵ်ႉတႃႇမႃးသေတႃႉၼႆၵေႃႈ ႁဝ်းၵႆႉတၢၼ်ႇလႂ်သေတႃႉၼႆၵေႃႈ မွင်ၵေႃႉၼႆႉ ၵႂၢမ်းမီးႁေလမ်း ၶမ်းမီးႁေၵျၢပ်ႈၶႃႈ။ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ ဢလူဝ်းလူဝ်း ပဵၼ်ဢၼ်ၵၢတ်ႇဢၼ်ၵျႃႉ ဢမ်ႇလႆႈယူႇလီမၢၵ်ႈမီး ၶႂ်ႈလႆႈၽူဝ် ဢမ်ႇလႆႈၽူဝ်မိူၼ်ၼင်ႇပိူၼ်ႈ ၶႂ်ႈလႆႈမေးၵေႃႈ ဢမ်ႇလႆႈမေးမိူၼ်ၼင်ႇပိူၼ်ႈ ၶႂ်ႈမီးဢုၵ်ႉၸႃႇပိၵ်ႉၸေးၵေႃႈ ဢမ်ႇမီးလႆႈမိူၼ်ၼင်ႇပိူၼ်ႈ။ မွင်ၵေႃႉၼႆႉ ၶတ်းၸႂ်ထူၼ်ႈ မိူင်းပႆႇလႅင်း ၵႆႇၶၼ်ၼႅတ်ႈဢွၵ်ႇႁိူၼ်းဢဝ်ၶႃႈ။ မိူဝ်ႈလႂ်လိူၼ်ပႆႇလႅင်းၶႃႈ ၵေႃႈဢမ်ႇပႆႇလႆႈၶဝ်ႈမႃးႁိူၼ်း။ ႁဵတ်းယူႇပဵၼ်ယူႇၼင်ႇၼႆၼႆႉ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ မၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇဝႃႈ ၵဝ်တေၵႆႉ ၵဝ်တေၸႂ်ႉပိင်ႇၺႃႇၺၢၼ်ႇၵဝ်ၵေႃႉလဵဝ် ႁဵတ်းၸိူင်ႉၼင်ႇႁိုဝ်ၵေႃႈယဝ်ႉ ၵဝ်ဢမ်ႇၼပ်ႉယမ် ဢမ်ႇၵူဝ်းၵႂၢႆႇသင်သေမဵဝ်း ပေႃႈမႄႈၵဝ်ၼႆႉ ၵဝ်ဢမ်ႇမီး ပေႃႈဢမ်ႇမီး မႄႈဢမ်ႇမီး ၵဝ်ၼႆႉပဵၼ်ၵူၼ်းဢမ်ႇမီးပေႃႈမီးမႄႈ ၵိူတ်ႇဢွၵ်ႇမႃးၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈ ၵဝ်မႃးပဵၼ်ၵူၼ်း မွင်ႇၵေႃႉဢမ်ႇမီးတၢင်းၵျၢင်ႉ ၵမ်ႇဢမ်ႇမီးတၢင်းၼပ်ႉယမ်ၼင်ႇၼႆလႄႈ ႁဵတ်းထူၼ်ႈႁႃထူၼ်ႈႁိူဝ်ႉထူၼ်ႈၼႃႈထူၼ်ႈ ပိင်ႇၺႃႇၺၢၼ်ႇၼမ် တၢၼ်ႇလႂ်ၵႆႉ တၢၼ်ႇလႂ်သေတႃႉၼႆၵေႃႈ ဢမ်ႇမၢၵ်ႈမီးလီပဵၼ် ဢမ်ႇမီးတၢင်းတူဝ်ႈတွၼ်းမိူၼ်ၼင်ႇပိူၼ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇႁၼ်တၢင်းဢယေးယႂ်ႇ ၵဵဝ်ႇလူၺ်ႈလွင်ႈတၢင်းၵျၢင်ႉလီၵမ်လီ ဝႃႈၵူၼ်းႁဝ်းၼၼ်ႉ တေယူႇလူၺ်ႈလွင်ႈဝူတ်ႈၵၢမ်ႇ ဝူတ်ႈၵၢမ်ႇတေလီ ၵေႃႈပွင်ႇဝႃႈ ၶတ်းၸႂ်ၵျိူဝ်းၸႃး ပိုတ်ႇၽုၺ်ႇသဵၼ်ႈတၢင်း တီႈပဵၼ်ၵုသူဝ်ႇလီ ၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉ ႁဵတ်းယဝ်ႉႁိူဝ်ႉ ဢူၼ်ပႅတ်ႈလၢႆလၢႆ ၵွပ်ႈပိူဝ်ႈဝႃႈ မီးတၢင်းၵျိူဝ်းၸႃးၶတ်းၸႂ်ယူႇ တၢင်းတီႈမၼ်းပဵၼ်ဢၵုသူဝ်ႇဢပျၢတ်ႈ ၵေႃႈပဵၼ်သဵၼ်ႈတၢင်းတီႈပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ ပၢၼ်ပဵၼ်ၵူၼ်းမွင်ၵေႃႉၵေႃႈ တိုၵ်ႉပႆသဵၼ်ႈတၢင်းၼၼ်ႉၵေႃႈမီးယူႇ ၵူၺ်းၼႃႇပဵၼ်ၵူၼ်းၵမ်ႈဢေႇဢေႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်။ မိူၼ်ၼင်ႇဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈသေလႄႈ မိူဝ်ႈၼႆႉၵေႃႈ ဢမ်ႇပႆႇလီတေၸႃႉဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ဢၵျူဝ်းၼမ်ႉတွၼ်းၽွၼ်းလီ တေဢမ်ႇလႆႈမျႃႉထွၵ်ႈမျွၵ်ႈပၼ်ႁဝ်း ၸိူဝ်းၸႃႉလႆႈၾႆးၸပ်းတဵၼ်းတႆႈ ၺႃးဝၼ်းပႅတ်ႇ။ ၵူၺ်းၼႃႇ ပေႃးဝၼ်းပႅတ်ႇၶွင်လိူၼ်ၺႃးလိူၼ်မူၼ်း ၼႂ်းလိူၼ်ၸဵင်မူၼ်းၵေႃႈယဝ်ႉ ၵမ်မူၼ်းၵေႃႈယဝ်ႉ သၢမ်မူၼ်းၵေႃႈယဝ်ႉ သီႇမူၼ်းၵေႃႈယဝ်ႉ တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်းတႄႉ ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ လိူၼ်မူၼ်းပဵၼ်ဝၼ်းတီႈပုတ်ႉထၵေႃးတမၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈမႃး ၵေႃႈၺႃးဝၼ်းလိူၼ်မူၼ်း လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵေႃႈၺႃးလိူၼ်မူၼ်း ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇၵေႃႈ ၺႃးလိူၼ်မူၼ်း၊ ၽွင်းယၢမ်းၶဝ်ႈဝႃႇၵေႃႈ ၺႃးလိူၼ်မူၼ်း၊ ၽွင်းယၢမ်းဢွၵ်ႇဝႃႇၵေႃႈ ၺႃးလိူၼ်မူၼ်း၊ ဢႃႇၼႃႇလိူၼ်မူၼ်း ထိုင်ပေႉၵူႈသမ်ႇၵူႈလွင်ႈ ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းထီႉ 12 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇၶိုၼ်ႈ 12 ၶမ်ႈ လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈၼိုင်ႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းလိူၼ်ၸဵင် ႁူပ်ႉထူပ်းၺႃး ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူဝ်ႈၼႆႉၼေႃႈ ပဵၼ်ဝၼ်းပႅတ်ႇ ပၢႆပေႃးတၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်း ၵၼ်ႇတေႃးတေႃး တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီ။ လိူၼ်ၸဵင်ၶိူဝ်းတႆးႁဝ်း မၼ်းပဵၼ်လိူၼ်ၵိၵ်ႈ ပဵၼ်လိူၼ်ႁူၺ်ႇတီႈၼိုင်ႈ ပိူၼ်ႈၵေႃႈဢမ်ႇလႄႇၵၼ်ယူႇယဝ်ႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းပႅတ်ႇၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းဢႃႇၼႃႇယႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်ႈ ပႅၵ်ႉသမ်ႉဝႃႈၶိင်ႇၼႃႇလီႇၵွင်းမွင်း ယၢမ်းၶိတ်ႉတူၵ်းသႂ်ႇၼင်ႇၽၢတ်ႇ ၼိုင်ႈၸိုဝ်ႈထလိထေႃးယၢမ်းသေတႃႉၼႆၵေႃႈ ၶမ်ႈမၼ်းပေႉလုၵ်ႈဝၼ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉ လီငိူင်ႉဝႄႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈႁူပ်ႉထူပ်းၺႃး တႃႇႁဝ်းၶႃႈတေလႆႈမီးတၢင်းၵျိူဝ်းၸႃး လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵၢႆႇတႆး တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ တေလႆႈပေႃႉဢွၵ်ႇမႃး ပဵၼ်လိၵ်ႈသွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵၢႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ တွင်ႈထၢမ်လႆႈ တီႈမႄႈပႃႈဝၼ်းၼႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉ ဢၼ်ၼၼ်ႉ တီႈတေၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိမ်ႇၵိုၼ်းၵႂႃႇယဝ်ႉ တၵ်းတဵမ်လႆႈ တူၵ်းတႃတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵၢႆႇ ၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃး ၶိင်းတၢင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈဝၢၼ်ႈထႃႈဝၢင်းႁူင်း ပီႈၼွင်ႉပႃႇသၢင်း တီႈလႆႈမႃးတွင်ႉပပ်ႉ ပႅၵ်ႉၵတိင်ႇတႆႈပၢၼ်ၶဝ်ဝႆႉ ၽိတ်ႈပၢင်းၵေႃႈဝႆႉပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေလႆႈတႆႈၼႂ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ တၢင်းလမ်းပုၼ်း ဝၢၼ်ႈတီႈဝၢၼ်ႈထႃႈဝၢင်းႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆၶႃႈ။ ပီႈၼွင်ႉတၢင်းၸွမ်တွင်ႇ ၼႂ်းၸွမ်တွင်ႇ တင်းမူတ်းတင်းသဵင်ႈ ဢမ်ႇမီးႁေတီႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းၸွမ်တွင်ႇ တၢင်းလွႆတဝ်ႇ ၵႂႃႇတီႈႁွတ်ႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆႈပၢၼ်ၵဝ်ႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပႃးၵၼ်ၵႂႃႇပုၵ်ႈၸေႃႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းႁဝ်းၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းလိူၼ်ႁူၺ်ႇတီႈ 1 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းလႂ်ပဵၼ်ဝၼ်းလီ ဝၼ်းလႂ်ပဵၼ်ဝၼ်းထုၼ်း တေပုၵ်ႈႁိူၼ်းမႂ်ႇလႆႈဝၼ်းလႂ် တေၶိုၼ်ႈႁိူၼ်းမႂ်ႇလႆႈဝၼ်းလႂ် တေၸႃႉသိုဝ်ႉလူတ်ႉလႃးၵႃးၶီႇ ၽူင်းၼႃႇလီႇ ၸၢၵ်ႈထႆၸၢၵ်ႈယဵပ်ႉ ၶူဝ်းဝႃႇၸႃႉ ၸိူဝ်းၼႆႉ ၼပ်ႉတွၵ်ႇဝႆႉပၼ်ယဝ်ႉ ယႃႇၶေႇၶျႃႇ ၼႂ်းပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ လူတူၺ်းၽတ်းႁေႃးလႆႈ တင်းလိၵ်ႈတႆးလႄႈလိၵ်ႈထႆး တီႈတေၸႂ်ႉတိုဝ်းၵမ် ၼႂ်းပီသႃႇသၼႃႇ 2568 ဝႃႇ ၼႂ်းပီဢင်းၵိတ်ႉ 2025 ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ၼႂ်းပီၵေႃးၸႃႇ 1387 ၶု ၼႂ်းပီငူးဢွၼ်ႇ ပီငူးလဵၵ်ႉ ၼႂ်းပီတေမႃး ၵဵဝ်ႇၸႃး တႃႇတီႈတေပဵၼ်ၸဝ်ႈၶွင်လႆႈ။ ႁဝ်းပဵၼ်ပေႃႈၵူၼ်းမႄႈၵူၼ်းဝႃႈ ႁဝ်းပေႃးပဵၼ်ပေႃႈထဝ်ႈမႄႈထဝ်ႈယဝ်ႉလူးၼႆ လုၵ်ႈလၢင်းလုၵ်ႈလၢၼ်ႁဝ်း တေသိုဝ်ႉလူတ်ႉလႃးၵႃးၶီႇဝႃႈ တေၶၢႆႉတီႈယူႇတီႈၵိၼ်ဝႃႈ ၶဝ်တေသိုဝ်ႉသႅင်သိုဝ်ႉၶမ်းဝႃႈ ၶဝ်တေတႄႇၼႃႈႁိူၼ်းတႃယေးဝႃႈ ဢဝ်ၵၼ်ပဵၼ်ၽူဝ်ပဵၼ်မေးဝႃႈ တေႁဵတ်းလႆႈဝၼ်းလႂ် တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ ပဵၼ်ၸဝ်ႈၶွင်လႆႈ 204 ၶၼ် 9 ပျႃး 249 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမွင်ပွၵ်ႈ လုၵ်ႈလၢင်းလုၵ်ႈလၢၼ် တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇဝႃႈ တေဢွၵ်ႇၵႂႃႇၵႃႉမိူင်းၵႆဝႃႈ ဢလူဝ်ႇလူဝ်ႇ ယူႇၼႂ်းၼႆႉတင်းသဵင်ႈယဝ်ႉၶႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပၢႆပေႃးဝၼ်းတီႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ဢေႃႈ မွင်ဝၼ်းၵေႃႈ တွႆႇသၢႆမၢႆၽူင်းႁႃပေႃႈၸေးလေးၵေႃႈ ဢမ်ႇလႆႈဢုပ်ႇၸွမ်းၵၼ် ၸႃႉၸိူဝ်းၼႆႉၶႃႈ။ ႁဝ်းၵေႃႈတူၺ်းဢဝ်ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ လႆႈလီၶႃႈ။ ပၢႆပေႃးၸိူဝ်းၸႃႉ ႁဝ်းၶႃႈႁဵတ်းလွင်ႈၽုၵ်ႇလွင်ႈသွမ်ႈ ဝၼ်းလႂ်တေၽုၵ်ႇတေသွမ်ႈ ဢဝ်လမ်းဢဝ်တူၼ်ႈ ဝၼ်းလႂ်တေလီ ဝၼ်းလႂ်တေဢဝ်ယွတ်ႈဢဝ်ဝႂ်လီ ဝၼ်းလႂ်တေဢဝ်မွၵ်ႇဢဝ်လူင်လီ ဝၼ်းလႂ်တေဢဝ်ၵိင်ႇဢဝ်ၵၢၼ်းလီ ဝၼ်းလႂ်တေဢဝ်လုၵ်ႈဢဝ်ႁူၺ်ႇလီ ဝၼ်းလႂ်တေဢဝ်ႁူဝ် တီႈယူႇၼႂ်းလိၼ်လီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ၸႂ်ႉတိုဝ်းၵမ်လႆႈ ၼႂ်း 365 ဝၼ်း 1 ပီ ပေႃးဢွၵ်ႇၼိုင်ႈပွၵ်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ၵေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ မၢႆတွင်းဝႆႉၵေႃႈလႆႈ ၶႄႇၵႃႈၶၼ်ဝႆႉၵေႃႈလႆႈ တႃႇႁဝ်းတေလႆႈ ၸႂ်ႉတိုဝ်းၵမ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇဝုၼ်ႇပုၼ်ႈၽွၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းၺႃး တၢင်းၵျၢင်ႉလီၵမ်လီသေလႄႈ ၵျၢင်ႉၵမ်ၼပ်ႉယမ်ၵူဝ်းၵႃႉယဝ်ႉ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်ႁဵတ်းတေႃႇၵေႃႇမၢၼ်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇဢေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ ၵႂႃႇယွမ်းတၼ်းၶိုတ်းပိူၼ်ႈၵေႃႈ မၢႆတွင်းဝႆႉ ၽၢၵ်ႇမၢႆၽူင်းဝႆႉ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူးၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ မႃးတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပဵၼ်ၵူၼ်းလုၵ်ႈၵျႃႇ သပတေးဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၵျႃႇ သပတေးဝၼ်းၽတ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၵျႃႇ သပတေးဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈဢၼ်ၼႆႉၶႃႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ ၸမ်တေသဵင်ႈယဝ်ႉၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တၢင်းဝဵင်းပႃႇပဝ်ႇၼေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ ပဵၼ်ၸဝ်ႈၶွင်လႆႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸႂ်ႈလႄႈ ႁဝ်းၶႃႈပဵၼ်ၵူၼ်းၵျႃႇ သပတေးဝၼ်းၽတ်း တေသိုဝ်ႉလူတ်ႉလႃးၵႃးၶီႇ တေဢဝ်သီႁၢင်ႇ တီႈမၼ်းတေၵမ်ႉတေထွၵ်ႈ ႁဝ်းတၢၼ်ႇလီငိူင်ႉဝႄႈသီႁၢင်ႇဢေႃႈ။ ၵမ်ႉတေမႃးသပ်းလႅင်းၼႄပၼ်ၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉတၢင်းမိူင်းၼၢႆး တုၵ်းယွၼ်းၼမ်ၵႂၢမ်းၶွင် ၸၢႆးထီးၶမ်း ၸႃႇတိမိူင်းၼၢႆးၶႃႈ။ လႆႈႁွင်ႉၵႂၢမ်းဝႆႉဝႃႈ ၵိၼ်ထူဝ်ႇၼဝ်ႈတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈထီးသႅင်ၼႆႉ ယူႇလၢင်းၶိူဝ်း၊ ထီးၶမ်းၼႆႉ ယူႇမိူင်းၼၢႆး၊ ပိူၼ်ႈပဵၼ်ယႃႇတိၵႃႇၵၼ် ပီႈၼွင်ႉႁဝ်းၶႃႈ။ ၶႅၼ်းလူင်လႅၼ်ႇ တင်းတႅမ်ႈတၢင်းႁွင်ႉၶိူဝ်းတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ယုၵ်ႉယွင်ႈ ၽူႈၶႅၼ်ႇၽူႈလူင်လႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢႆႇတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇၼုင်ႈၶူဝ်းတႆး။ ယိင်းတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်လင်ဝၢႆႇၸိူဝ်ႉၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၵိၼ်ထူဝ်ႇၼဝ်ႈတႆးယဝ်ႉ။ ၸၢႆးယိင်းႁဝ်းပဵၼ်သင် လိၵ်ႈတႆးၸိုင်မီးဝႆႉ ၵွပ်ႈသင်ဢမ်ႇသွၼ်လၢႆးၼႆႉ။ ၶိူဝ်းႁဝ်းၼႆႉပဵၼ်သင် ၸိုင်ႁဝ်းဢမ်ႇၸွမ်းႁၵ်ႉ ႁႂ်ႈၽႂ်လႃႇတေမႃးႁႃး။ ဢွၼ်ၵၼ်သွၼ်လိၵ်ႈတႆး ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ တႆးႁဝ်းပဵၼ်သင် သိူဝ်ႈၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇၼုင်ႈၶူဝ်းတႆး။ ယိင်းတႆးႁဝ်းပဵၼ်သင် သိူဝ်ႈၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်လင်ဝၢႆႇသိူဝ်ႈၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၵိၼ်ထူဝ်ႇၼဝ်ႈတႆးယဝ်ႉ။ ၸၢႆးယိင်းႁဝ်းပဵၼ်သင် လိၵ်ႈတႆးၸိုင်မီးဝႆႉ ၵွပ်ႈသင်ဢမ်ႇသွၼ်လၢႆးၼႆ။ ၶိူဝ်းႁဝ်းၼႆႉပဵၼ်သင် ၸိုင်ႁဝ်းဢမ်ႇၸွမ်းႁၵ်ႉ ၽႂ်ၽႂ်လႃႇတေမႃးႁႃ။ ဢွၼ်ၵၼ်သွၼ်လိၵ်ႈတႆး ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ ၵိၼ်ထူဝ်ႇၼဝ်ႈတႆးယဝ်ႉၶႃႈ။ ၸၢႆးထီၶမ်း ၸႃႇတိမိူင်းၼၢႆး ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်တႅမ်ႈတၢင်ႁွင်ႉ ထႅင်ႈၼမ်ႉၵႂၢမ်း ထႅင်ႈပုၵ်ႈၼိုင်ႈ ပၢၼ်မႂ်ႇ ၶပ်ႉၶၢၼ်ဢွၵ်ႇမႃး ပဵၼ်ဢၼ်မေႃလေႃႇမုၼ်တူၼ်ႈၸႂ်ပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇၼမ်ႉဢူႈ ၵႂၢမ်းတၢင်းလၢတ်ႈၵေႃႈယဝ်ႉ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူႇတူဝ်တူၺ်း တူဝ်တႅမ်ႈ တူဝ်တီႉတူဝ်တွင်းၵေႃႈယဝ်ႉ ပဵၼ်ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆးၶႃႈ။ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ဢမ်ႇၸႂ်ႈၶွင်ၽႂ်ၵေႃႉလႂ်ၵေႃႉၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃႈတၢင်းၼႂ်းၸိူဝ်ႉၶိူဝ်းႁဝ်းၶႃႈၵေႃႈ ဢမ်ႇၸႂ်ႈလွင်ႈၶေႉၶဵင်ႇ တႃႇတီႈတေဢဝ်ပေႉဢဝ်ၵၢၼ်ႉတေႃႇၵၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ယူႇၼႂ်းႁိူၼ်းၼႂ်းယေးၵေႃႈ လၢတ်ႈၵႂၢမ်းတႆး တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ်သေလႄႈ ၶဝ်ႈၵႂႃႇတီႈႁူင်းႁဵၼ်း ၶဝ်ၵေႃႈတေမေႃဢုပ်ႇၵႂၢမ်းပိူၼ်ႈ ၵေႃႉလဵဝ်ၶဝ်ၵူၺ်းၶႃႈ။ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ်ၵၢပ်ႈပၢၼ်ၵဝ်ႇ ဢၼ်လႂ်ပဵၼ်ၽွၼ်းလီတေႃႇၸိူဝ်ႉၶိူဝ်းႁဝ်းၶႃႈၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈ ယႃႇပေၸွႆႈပိူၼ်ႈသိမ်း ပီႈၼွင်ႉႁဝ်းၶႃႈ။ တၢင်ႇၸိူဝ်ႉတၢင်ႇၶိူဝ်းပိူၼ်ႈၵေႃႈ ၶတ်းၸႂ်တႃႇတီႈတေယႃႉတဝ်ႈၵဝ်း ႁုပ်ႈသိမ်းပႅတ်ႈ ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းယူႇယဝ်ႉ။ ပေႃးၸိူင်ႉၼင်ႇၼၼ် ပေႃႈႁဝ်းမႄႈႁဝ်း ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ၵူၼ်းတႆးလိူတ်ႈၼိူဝ်ႉၸိူဝ်ႉၶႆႇ လိူတ်ႈၼိူဝ်ႉၸိူဝ်ႉၶိူဝ်းပဵၼ်တႆး တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ ဢုပ်ႇဢူဝ်းတွင်ႈထၢမ်တိုင်ပၢင် တေႃႇပီႈၼွင်ႉတႆးၼင်ႇၵၼ်သေလႄႈ ယႃႇပေလႆႈယႃႉတဝ်ႈၵဝ်း သီႇၵေႇသေႇၼႄတေႃႇၵၼ် ၶႅၼ်းတေႃႈႁႂ်ႈၶႅၼ်ႇလူင်ႉလႅၼ်ႇ တၢင်းသၢင်ႈ တၢင်းမႄး ယႃႇပေၶႅၼ်ႇလူင်ႉလႅၼ်ႇ လွင်ႈသေႇၼႄ လွင်ႈယႃႉတဝ်ႈၵဝ်း တေႃႇၵူၼ်းတင်းၼမ် ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမီးသၢႆတႃၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလၢႆး ယူႇတၢင်းလၢၼ်ႉသွင်ၶႃႈ။ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ်ၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၶိဝ်ပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸိင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶျႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈတီႈလဵဝ်ၶႃႈ။ တီႈဢၼ်ၼႆႉၶႃႈ တီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ တီႈလဵၼ်ႇ 5 ၸၵ်ႉသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇ 5 ၸၵ်ႉသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉၶႃႈ။ ပုၵ်ႉၸေႃႇၵူဝ်းၵႂၢႆႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ၵျႃႇသပတေးဝၼ်းၽတ်းၼႆလႄႈ ၵူၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလူတ်ႉလႃးၵႃးၶီႇ သီႁိူၼ်းသီယေး ထူင်ပႅၵ်ႉတိုၵ်းပႅၵ်ႉဝႃႇ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၺ်းၼႃႇ ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ပေႃးပဵၼ်ၵူၼ်းဝၼ်းၵျႃႇသပတေးဝၼ်းၽတ်း မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈၶႃႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ ပေႃးယူႇတၢင်းဢၼ်ၼႆႉၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းမေႃႇ ပုၵ်ႉၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမၢႆတွင်းဝႆႉၵေႃႈ ၽႂ်ဢိတ်းၼိုင်ႈၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ လႆႈဢိတ်းဢွၵ်ႇမႃး လႆႈပေႃႉဢွၵ်ႇမႃး 1 ပီ 1 ပွၵ်ႈၵၢၼ်ၼၼ်ႉၵူၺ်းၶႃႈ။ ဝဵင်းၶုၼ်ယူမ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ပုၵ်ႉၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇၼၼ်ႉၶႃႈ။ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇလႄႈၼၢင်း မိူင်းလွႆ ဢၼ်တီႈႁဝ်းႁႃယူႇ ယၢၼ်ၵႆတီႈလိၼ်မိူင်းႁဝ်းမႃး ၶၢဝ်းယၢမ်းၵေႃႈႁိုင်ယဝ်ႉ။ ဝၢႆးမႃးပေႃးၶၢဝ်းယၢမ်းႁိုင် ၸၢႆးႁဝ်းၵူၺ်းၵူဝ်ၼၢင်းဢွၼ်ႇ လိုမ်းၵႂၢမ်းတႆးလႄႈ လိုမ်းၸၢႆးႁဝ်း လိုမ်းမိူင်းတႆးဢိူဝ်ႈၼၢင်းဢိူၺ်း။ ပေႃးၶၼ်ၼွင်ႉႁၵ်ႉၶိူဝ်းတႆးမိူင်းလွႆႁဝ်းၼႆ ၼွင်ႉဢိူၺ်း မိူဝ်းမႃးဝႆးဝႆးၶၼ်ၼွင်ႉဢိူၺ်း ၸၢႆးႁဝ်းပႂ်ႉမုင်ႈမွင်းယူႇ။ ဢိၼ်ဢၢၼ်းၼွင်ႉမီးၸိူင်ႉႁိုဝ် ၵႂၢမ်းဢၼ်တၢင်းႁၵ်ႉႁဝ်းသူ ၸၢႆးႁဝ်းၵူၺ်းၵူဝ် ပေႃးဝၢႆးမႃး ယူႇသူလိုမ်းၵႂၢမ်းတႆးၵႂႃႇ။ ထူဝ်ႇၼဝ်ႈတႆးႁဝ်းၼႆႉ ၼွင်ႉလိုမ်းယဝ်ႉ ၵၢင်ၸႂ်သူၶႂ်ႈၶိုၼ်းမိူဝ်းႁိုဝ် ၸၢႆးႁဝ်းၶႂ်ႈထၢမ်တူၺ်း။ ၶိူဝ်းတႆးႁဝ်းၶိူဝ်းၶဝ်ႈၼဵဝ် ပေႃးၼၢင်းႁူႉထိုင်တွင်းယူႇ မႃးမိူဝ်းၶိုၼ်းလႃႈ မႃးဝႆးဝႆး ၶိူဝ်းမႂ်းပႂ်ႉမုင်ႈမွင်းယူႇ။ ပေႃးၶၼ်ၼွင်ႉႁၵ်ႉၶိူဝ်းတႆးမိူင်းလွႆႁဝ်းၼႆ ၼွင်ႉဢိူၺ်း မိူဝ်းမႃးဝႆးဝႆးၶၼ်ၼွင်ႉဢိူၺ်း ၸၢႆးႁဝ်းပႂ်ႉမုင်ႈမွင်းယူႇ။ ဢိၼ်ဢၢၼ်းၼွင်ႉမီးၸိူင်ႉႁိုဝ် ၵႂၢမ်းဢၼ်တၢင်းႁၵ်ႉႁဝ်းသူ ၸၢႆးႁဝ်းၵူၺ်းၵူဝ် ပေႃးဝၢႆးမႃး ယူႇသူလိုမ်းၵႂၢမ်းတႆးၵႂႃႇ။ ပေႃးၶၼ်ၼွင်ႉႁၵ်ႉၶိူဝ်းတႆးမိူင်းလွႆႁဝ်းၼႆ ၼွင်ႉဢိူၺ်း မိူဝ်းမႃးဝႆးဝႆးၶၼ်ၼွင်ႉဢိူၺ်း ၸၢႆးႁဝ်းပႂ်ႉမုင်ႈမွင်းယူႇ။ ဢိၼ်ဢၢၼ်းၼွင်ႉမီးၸိူင်ႉႁိုဝ် ၵႂၢမ်းဢၼ်တၢင်းႁၵ်ႉႁဝ်းသူ ၸၢႆးႁဝ်းၵူၺ်းၵူဝ် ပေႃးဝၢႆးမႃး ယူႇသူလိုမ်းၸၢႆးႁဝ်းၵႂႃႇ။ ၵေႃႈ ပုၵ်ႈၼႆႉၵေႃႈ ထူၼ်ႈၼဝ်ႈတႆးၶႃႈ ၽူႈၶႅၼ်ႇၽူႈလူင်လႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ် ၽူႈၶႅၼ်ႇၽူႈလူင်လႅၼ်ႇ မၢဝ်ႇတႆးႁဝ်းၶႃႈၵေႃႈ ယႃႇပေလႆႈပေႉၵိၼ် ၸိူဝ်းၸႃႉပိူၼ်ႈပဵၼ်ၼၢင်းယိင်း ၸိူဝ်းၸႃႉပိူၼ်ႈပဵၼ်လုၵ်ႈပဵၼ်လၢၼ် ပေႃးႁဝ်း ၵျၢမ်းတေႃႇလုၵ်ႈတေႃႇမေးယူႇတႃႇသေႇ ၽႂ်လႂ်ၵေႃႈဢမ်ႇၶႂ်ႈဢဝ်ႁဝ်းပဵၼ်ၽူဝ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈၼၼ်ႉ မီးၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ မွင်ၼႃႈႁိူၼ်းတႄႉ ပိူၼ်ႈသင်ႇသွၼ်သုင်မႃႉ ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ်သေလႄႈ ၽႂ်လႂ်လႆႈဢဝ်မႃးပဵၼ်ၽူဝ်ၵေႃႈ ဢလူဝ်ႇ ပိူၼ်ႈလႆႈၽူဝ်လီၽူဝ်မျၢတ်ႈ၊ ၽႂ်လႂ်လႆႈဢဝ်ၼၢင်းယိင်းမႃးပဵၼ်မေး လႆႈၵႂႃႇၶိုၼ်ႈပႂ်ႉပိူၼ်ႈၵေႃႈ ပိူၼ်ႈယူႇလၢႆးၵိၼ်လူင်း ယူႇလူင်းၵိၼ်လၢႆလူး ပိူၼ်ႈၸွႆႈၵၼ်ႁဵတ်းဢၢင်ႈသၢင်ႈပွင် တၢင်းၼႃႈႁိူၼ်းတႃယေး တင်းၽူဝ်တင်းမေး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ မီးလုၵ်ႈလၢင်းလုၵ်ႈလၢၼ်မႃးၵေႃႈ ဢလူဝ်ႇလူဝ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်းၵၼ် လူင်းဢလၢင်းၵႂႃႇယူႇၸွမ်းဝၢၼ်ႈမိူင်းလႂ်ၵေႃႈ ပိူၼ်ႈလႆႈပဵၼ်ၶိင်းသထေးၼၢႆးသထေးၵၼ် ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလၢႆ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူၼ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႇၸၼ်ႇ မႄႈပႃႇၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလီ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ မိူင်းၵွၵ်ႇ ၵုင်းထဵပ်ႈၵေႃႈ ထိုင်ယဝ်ႉ ယႃႇၶေႇၶျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 13 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ၼႃႈမိူင်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေၸႂ်ႉတိုဝ်းၵမ် ၼႂ်းပီသႃႇသၼႃႇ 2568 ဝႃႇ တွင်ႈထၢမ်တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼၼ်ႈ တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ၸေႉၸုင်ႇယဝ်ႉၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝႃႈၼႃႈ ၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းသွၵ်ႉၵျႃႇ သိုဝ်ႈတၢင်းဝၼ်းတီႈ 13 ပေႃးပဵၼ်ၵူၼ်းဢင်းၵိတ်ႉၼႄႇ ၵူၼ်းဢမေႇရိၵၼ်ႇၼႄႇ ၸႃႉၸိူဝ်းၼႆႉ ပိူၼ်ႈတေငိူင်ႉဝႄႈ ဢမ်ႇလႄႉၵၼ် ဢွၵ်ႇတႃႇပႆတၢင်းၵႆၼႄႇ ၵႂႃႇမိူင်းၵႆၼႄႇ ၸႃႉၸိူဝ်းၼႆႉ တေၶိုၼ်ႈႁိူဝ်းမိၼ်ဝႃႈ တေဢွၵ်ႇတိုၵ်းဢွၵ်ႇယိုဝ်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵူဝ်ၶႃႈ တၢင်းၵျၢင်ႉၵမ်ၼပ်ႉယမ်ၶွင်ပိူၼ်ႈ။ ပီႈၼွင်ႉၵျႃႇပၢၼ်ႇ ပီႈၼွင်ႉဢင်းၵိတ်ႉ ၸႃႉၸိူဝ်းၼႆႉ ပီႈၼွင်ႉတၢင်းဢမေႇရိၵၼ်ႇ ၸႃႉၸိူဝ်းၼႆႉ ပေႃးပဵၼ်ဝၼ်းသွၵ်ႉၵျႃႇ သိုဝ်ႈတၢင်းဝၼ်းတီႈ 13 ပိူၼ်ႈတေငိူင်ႉဝႄႈ ဢမ်ႇလႄႉဢွၵ်ႇတိုၵ်းဢွၵ်ႇယိုဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်သွၵ်ႉၵျႃႇတီႈ 13 ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇယဝ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁႅၵ်ႈႁဵတ်းႁႆႈၼႃးသူၼ် ပဵၼ်ဝၼ်းၼွၼ်းတၢင်းသုတ်း ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ သိုဝ်ႉသတ်းလဵင်ႉၵူႈလွင်ႈၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တႄႇၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ယႃႇပေလႆႈႁဵတ်းလႃႈလႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တၼ်းတၼ်းၼေႇယ တႃႇႁဵတ်းႁႅၵ်ႈလႆႈမိူဝ်ႈၽုၵ်ႈတႄႉ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ႁွင်ႉၶႂၼ် ၶႂၼ်မႃးယူႇၶႃႈ။ တႃႇဝုၼ်ႇပုၼ်ႈၽွၼ်း ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵ ထႆၸၢင်ႉၵႅဝ်ႈမႃး ထိုင်ႁူၼ်းထိုင်ယေး ထုတ်ႇထႆဢဝ်ၸၢင်ႉၵႅဝ်ႈမႃး ထိုင်ႁိူၼ်းထိုင်ယေးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မႃးႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ၵႅတ်ႇ ၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ။ ၸႃႉၸိူဝ်းၼႆႉ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵူဝ်းမိူင်းၼၢႆး ၼမ်ႉၸၢင်မွင်ႇမႆႈ လၢႆႈၶၢမ်ႈမိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႂၢႆး လၢႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လၢႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ်မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်းၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပုၵ်ႈၸေႃႇတီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ႇဝႃႈ ၵႂႃႇၵႃႉၶၢႆၶူဝ်းၵုၼ်ႇ ၵႂႃႇႁႃၵၢၼ်ႁႃငၢၼ်း ၺႃးဝၼ်းသွၵ်ႉၵျႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ လႄႉၵၼ်ၼုင်ႈၶူဝ်းလဵင်း သီလႅင် သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီလႅင်ဝႃႈ သီၶဵဝ် သီလိူင်ဝႃႈ သီၼမ်ႉထၢၼ် ၼမ်ႉသၵျႃးဝႃႈ ၸႃႉၸိူဝ်းၼႆႉ ႁဵတ်းဢၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႈယၢႆႈ ဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႉၵျႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈပႂ်ႉထၢမ်မုင်ႈမွင်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၶိုင်ပွင်ၵၢၼ်လီၵွင်းမူးၵုသူဝ်ႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ပႃႇရမီႇ တီႈႁဵတ်းႁၢင်ႈမႃး သၢင်ႈပၢင်မႃး ပၢၼ်လႂ်ပၢၼ်လႂ်ၵေႃႈယဝ်ႉ သေတႃႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ တင်းၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေးၵၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တူဝ်ႈတွၼ်းၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လၵ်ႉၵိၼ်ထူဝ်ႇၼဝ်ႈ ၵေႃႈၶႅပ်း ၵေႃႈၶႅပ်း။ ၽႂ်ၶႂ်ႈဝႃႈ သွင်ၵေႃႉၽူဝ်မေး ယူႇၼႂ်းယေးၶဝ် လၵ်ႉၵိၼ်ထူဝ်ႇၼဝ်ႈ ၵေႃႈၶႅပ်း ၵေႃႈၶႅပ်း။